မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းၼႂ်း ယူႇထုပ်ႉ ၶဝ်တင်းမူတ်းတင်းသဵင်ႈ။ မိူဝ်ႈၼႆႉၵေႃႈ မႃးလဵပ်ႈႁဵၼ်းဢင်းၵိတ်ႉၸွမ်း ဢသၽႃႉ တွၼ်ႈ 10 လွင်ႈ လူဝ်ႇ ၼႆၶႃႈဢေႃႈ။ ၸူဝ်ႈၵႃႈႁဝ်းပႆႇသွၼ်ၼႆႉ ဢွၼ်ၵၼ် သပ်ႉသၶရၢႆႉ ပၼ်သေၵမ်းၶႃႈ။ ၸွင်ႇမႂ်းလူဝ်ႇၵႂႃႇတီႈၼၼ်ႈထႅင်ႈယူႇႁႃႉ။ Do you need to go there again? Do you need to go there again? မင်း အဲဒီကို ထပ်သွားဖို့ လိုပါသလား။ ပေႃးဝႃႈ Do you need ၼႆႉ ပွင်ႇဝႃႈ ၸွင်ႇမႂ်းလူဝ်ႇ ၼႆၶႃႈဢေႃႈ။ Do you need to go ၼႆႉ ပွင်ႇဝႃႈ ၸွင်ႇမႂ်းလူဝ်ႇၵႂႃႇ။ THERE there တီႈၼၼ်ႈ ပွင်ႇဝႃႈ တီႈၼၼ်ႈ ၼႆၶႃႈၼႃႇ။ Again ၼႆႉၵေႃႈ သွၼ်မႃးယဝ်ႉၶႃႈၼႃႇ။ Again ၼႆႉ ပွင်ႇဝႃႈ ထႅင်ႈၵမ်းၼိုင်ႈ ၼႆၶႃႈဢေႃႈ။ Do you need to go there again ၼႆႉၵေႃႈ ပွင်ႇဝႃႈ လူဝ်ႇၵႂႃႇတီႈၼၼ်ႈထႅင်ႈၵမ်းၼိုင်ႈယူႇႁႃႉ ၼႆၶႃႈ။ ၸွင်ႇမႂ်းလူဝ်ႇပႂ်ႉၶဝ်ႁႃႉ။ Do you need to wait for them? Do you need to wait for them? မင်း သူတို့ကို စောင့်ဖို့ လိုသလား။ Do you need to wait ၼႆႉၵေႃႈ ပွင်ႇဝႃႈ ၸွင်ႇမႂ်းလူဝ်ႇပႂ်ႉ ၼႆၶႃႈ။ For them တွၼ်ႈတႃႇၶဝ် ၸွင်ႇမႂ်းလူဝ်ႇပႂ်ႉၶဝ် ၼႆၶႃႈ။ ၸွင်ႇမႂ်းလူဝ်ႇပၼ်ႁႅင်းမၼ်းၼၢင်းယူႇႁႃႉ။ Do you need to encourage her? Do you need to encourage her? သူမကို ခင်ဗျား အားပေးဖို့ လိုသလား။ Encourage ပၼ်ႁႅင်းၸႂ်။ Her မၼ်းၼၢင်း။ Encourage her ပၼ်ႁႅင်းၸႂ်မၼ်းၼၢင်း။ ၸွင်ႇမႂ်းလူဝ်ႇထၢမ်မၼ်းယူႇႁႃႉ။ Do you need to ask him? Do you need to ask him? Ask ပွင်ႇဝႃႈ ထၢမ် ၼႆၶႃႈ။ Him မၼ်းၸၢႆးၶႃႈ ပွင်ႇဝႃႈ မၼ်းၸၢႆး။ Do you need to ask him? ၸွင်ႇလူဝ်ႇထၢမ်မၼ်းၸၢႆးယူႇႁႃႉ ၼႆၶႃႈ။ ၸွင်ႇမႂ်းလူဝ်ႇလုမ်းလႃးတူဝ်မႂ်းယူႇႁႃႉ။ Do you need to take care of yourself? Take care of ပွင်ႇဝႃႈ လုမ်းလႃး ၼႆၶႃႈၼေႃႈ။ Take care of yourself ပွင်ႇဝႃႈ လုမ်းလႃးတူဝ်မႂ်း။ Yourself ၼႆႉ ပဵၼ်တူဝ်ၸဝ်ႈၵဝ်ႇၶႃႈၼေႃႈ တူဝ်ႁဝ်း။ မင်းကို မင်း ဂရုစိုက်ဖို့ လိုသလား။ ၸွင်ႇမႂ်းလူဝ်ႇဢုပ်ႇၵုမ်တင်းၵဝ်ယူႇႁႃႉ။ Do you need to discuss with me? Do you need to discuss with me? Discuss ပွင်ႇဝႃႈ ဢုပ်ႇၵုမ်ၶႃႈၼေႃႈ။ WITH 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 ၼႆႉ တင်း ဢမ်ႇၼၼ်ၵေႃႈ လူၺ်ႈ။ With me လူၺ်ႈတင်းၵဝ် တင်းၵဝ်။ Discuss with me ဢုပ်ႇၵုမ်တင်းၵဝ်။ Do you need to discuss with me? ငါနဲ့ ဆွေးနွေးတိုင်ပင်ဖို့ လိုသလား။